ၼၢင်းမွၼ်းမွၼ်းပဝ်း ႁိုဝ်ၼၼ်ၵေႃႈ ၸိုဝ်ႈၼႂ်းမၢႆထၢင်ႇ ပဵၼ်ၼၢင်းဢွင်ႇမၢၼ်ၼႆၶႃႈၼေႃႈ။ ၶႃႈလႆႈယူႇတီႈ သီႇဝဵင်းသီႇပေႃႉၶႃႈ။ ၶႃႈႁဝ်း တေၶဝ်ႈလိူၵ်ႈတင်ႈတူဝ် တီႈပႃႇတီႇၵူဝ်သိူဝ် သီႇဝဵင်းသီႇပေႃႉ ၶဵတ်ႇသဵင် မၢႆ 1 ၼႆၶႃႈဢေႃႈ။ တီႈဢၼ်ယၢမ်ႈႁဵတ်းၵၢၼ်တူင်ႇဝူင်းၵူၼ်းမႃးၼႆႉတႄႉ ယၢမ်ႈၸွႆႈၼႂ်းၵေႃလိၵ်ႈလၢႆးၼေႃႈ။ ပေႃးယဝ်ႉထႅင်ႈ ႁၢမ်ႈယၢမ်ႈၸွႆႈၵၢၼ်တူင်ႇဝူင်းၵူၼ်း မိူၼ်ၸိူင်ႉၼင်ႇဝႃႈ ၸုမ်းယိင်းငိုၼ်းႁူင်းမႅတ်ႉတႃႇၼေႃႈ။ ဢၼ်ၼႆႉပဵၼ်ႁူဝ်ပဝ်ႈႁူင်းမႅတ်ႉတႃႇ တီႈၵျွင်းဢဝ်မင်ႇၵလႃႇၵူႈတေႃႇ တီႈသီႇဝဵင်းသီႇပေႃႉၼႆႉ မိူဝ်ႈ 2015 ၶႃႈၼေႃႈ။ ႁဝ်းၶႃႈပဵၼ်ပၢင်တိုၵ်းလူင် တီႈတၢင်းဝၢၼ်ႈဝႃႉၼႆႉၼႆႉ ႁဝ်းႁႅင်းႁႅင်းၼႃႇလႄႈၼႆႉ လႆႈၶဝ်ႈပႃးၸွႆႈထႅမ် ပဵၼ်ၸုမ်းပွင်ၵၢၼ် ဢၼ်တႃႇတေၸွႆႈထႅမ်ပီႈၼွင်ႉပၢႆႈၽေးသိုၵ်းၼႆႉၼႆႉ ႁဝ်းၶႃႈႁူမ်ႈႁႅင်းၵၼ်တင်းၵူႈမူႇၵူႈၸုမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸုမ်းဝူင်းမႅတ်ႉတႃႇ ၸုမ်းၵေႃလိၵ်ႈလၢႆး ယဝ်ႉၵေႃႈတင်းၸုမ်းပႃႇတီႇၵူဝ်သိူဝ်ႁဝ်းၶႃႈႁေ ယဝ်ႉၵေႃႈတင်းၸုမ်းပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်မီးၼမ်ႉၸႂ်သေတၼႃႇ ႁႂ်ႈၸွႆႈထႅမ်ၵူၼ်းမိူင်း ဢမ်ႇဝႃႈပီႈၼွင်ႉၸၢဝ်းၶိူဝ်းလႂ်ၶႃႈၼေႃႈ။ ၵွပ်ႈသင်လႄႈ လႆႈၶဝ်ႈမႃးပႃးၼႂ်းတီႈတွၼ်ႈၵၢၼ်မိူင်းၼႆၵေႃႈ ပိူဝ်ႈဝႃႈၶႃႈႁဝ်းပဵၼ်ၵူၼ်းပိုၼ်ႉတီႈၶႃႈၼေႃႈ။ ယၢမ်ႈယူႇသဝ်း ၶဝ်ႈမႃးၼႂ်းသီႇဝဵင်းသီႇပေႃႉၼႆႉ တႄႇမိူဝ်ႈတဵၵ်းတေႃႇယႂ်ႇ ႁူႉငဝ်ႈၶၢမ်ႇပိုၼ်ႉတီႈ လွင်ႈပေႃႈမႄႈၵူၼ်းမိူင်းႁဝ်းလီၼၼ်ႉၶႃႈၼႃႇ။ ၵၢင်ၸႂ် ဢၼ်ၶႃႈမုင်ႈမွင်းၶႂ်ႈႁဵတ်းပၼ်လႄႈ ဢၼ်ၶဝ်ၶႂ်ႈပဵၼ်ၼၼ်ႉ မၼ်းတေမႅၼ်ႈႁွႆးလဵဝ်ၵၼ်ယူႇၼႆ ယုမ်ႇယမ်ၸိူင်ႉၼႆလႄႈ လႆႈၶဝ်ႈလိူၵ်ႈမႃးပဵၼ်ၽူႈတႅၼ်းတၢင် ပေႃႈမႄႈၵူၼ်းမိူင်းၶႃႈ။ ပၼ်ႁႃၼႂ်းၸႄႈဝဵင်းသီႇပေႃႉႁဝ်းၼႆႉၶႃႈၼေႃႈ ႁဝ်းၶႃႈတေမီးၸိူင်ႉႁိုဝ်ၼႆ ပေႃႈမႄႈၵူၼ်းမိူင်းၼႆႉ တေႃႈလဵဝ်လႆႈႁဵတ်းၵိၼ် ႁႃၵိၼ်လဵင်ႉတွင်ႉ ယၢပ်ႇၶိုတ်းၵိၼ်းၸႂ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈငဝ်းလၢႆးၵူႈလွင်ႈလွင်ႈသေဢမ်ႇၵႃး တေႃႈလဵဝ်ၵေႃႈ ႁၢမ်ႈပဵၼ်ပႃးတၢင်းပဵၼ်ၶူဝ်ႇဝိတ်ႉလူင်ၼႆႉ ပေႃးယဝ်ႉထႅင်ႈ ပၼ်ႁႃယႃႈမဝ်းၵမ်လူင်ၼႆႉၵေႃႈ လိူင်ႇၵႄႈမႃးၼႂ်းမိူင်းႁဝ်းၶႃႈၼႆလႄႈ ဢၼ်ၼႆႉၵေႃႈ လီလႆႈၼၵ်းၸႂ် မႆႈၸႂ်ႁႅင်းတႄႉတႄႉၶႃႈၼေႃႈ။ ပေႃးယဝ်ႉထႅင်ႈ လိူဝ်သေၼၼ်ႉၵႃႈၼႆ ဢၼ်ပၼ်ႁႃလူင်ၼႂ်းမိူင်းႁဝ်းၼႆႉ မီးထႅင်ႈဢၼ် သိင်ႇသၽႃႇဝလူႉလႅဝ် မိူၼ်ၸိူင်ႉၼင်ႇ ပိူၼ်ႈတေမႃးၵေႃႇသၢင်ႈၽၢႆလႄႈ တေမႃးၶုတ်းႁႄႈၶုတ်းႁၢၼ်လႄႈ ၸိူဝ်းၼႆႉၵေႃႈ မၼ်းတေတုမ်ႉတိူဝ်ႉတွၼ်ႈတႃႇၵူၼ်းမိူင်းႁဝ်း မီးတင်းၼမ်ၼၼ်ႉၶႃႈၼႃႇ။ ပေႃးယဝ်ႉထႅင်ႈ ႁၢမ်ႈမီးထႅင်ႈပၼ်ႁႃ ဢၼ်ၵူၼ်းမိူင်း ၶၢမ်ႈၵွင်ႈသဵင်လင်လင်ႁႅင်းၼႆႉၶႃႈၼေႃႈ။ မၼ်းတေမီးဝႃႈပၼ်ႁႃ ဢၼ်ၵဵဝ်ႇၵပ်းလူၺ်ႈၸုမ်းယိပ်းၵွင်ႈၵၢင်ႇ မီးၼမ်လၢႆႁေ မႃးတုမ်ႉယွၼ်ႈပေႃႈမႄႈၵူၼ်းမိူင်းႁဝ်းၶႃႈ လႆႈထူပ်းတၢင်းယၢပ်ႇတင်းၼမ်ၼၼ်ႉၶႃႈၼႃႇ။ ႁဝ်းတေဢဝ်တူဝ်ယၢင်ႇမၼ်း မိူဝ်ႈ 2015 ၼႆႉၼႆႉ ၼႂ်းၼႃႈတီႈႁဝ်းၼႆႉ မီးလွင်ႈငမ်းယဵၼ် သမ်ႉၵေႃႈပဵၼ်ပၢင်တိုၵ်းၵၼ်ၼၼ်ႉၼႃႇ။ ပဵၼ်ပၢင်တိုၵ်းၵၼ်ႁေၵေႃႈ ပဵၼ်သေတႃႉၵေႃႈ ပေႃးဝႃႈသိုၵ်းၼႆႉၶဝ်ႈမႃးၼႂ်းဝၢၼ်ႈႁဝ်းၼႆ ၵူၼ်းမိူင်းၼႆႉ ဢွၼ်ၵၼ်ၵူဝ်ႁေ ဢမ်ႇႁတ်းမႃးသႂ်ႇၶႅပ်းၵၢင်ၸႂ်ၸိူဝ်းၼႆႉၶႃႈၼႃႇ။ ၼႆႉပဵၼ်လွင်ႈၶဵင်ႇၵႃႈတွၼ်ႈတႃႇႁဝ်းၶႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈၶႃႈႁဝ်းလႆႈပေႉၵႂႃႇ ၼႂ်းပၢင်လိူၵ်ႈတင်ႈၼႆႉၶႃႈၼေႃႈ ဢၼ်ၶႂ်ႈႁဵတ်းပၼ်တႄႉၼႆႉ ၶႂ်ႈႁဵတ်းပၼ်မိူၼ်ၸိူင်ႉၼင်ႇ ႁႂ်ႈမၼ်း ႁႂ်ႈမီးမၢႆမီႈ သုၼ်ႇလီတွၼ်ႈဢၼ်ၵိုင်ႇငၢမ်ႇ မႅၼ်ႈၵၼ်တင်းပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်မီးယူႇပဵၼ်ယူႇယၢမ်းလဵဝ်ၼႆႉၶႃႈၼႃႇၼေႃႈ။ ဢၼ်သင်ၸိူဝ်ႉဝႃႈ ၼၢင်းယိင်းႁဝ်းၶႃႈ လႆႈၶဝ်ႈၵႂႃႇၼႂ်းသၽႃးၼႆႉၼႆ ႁူဝ်ပၢၵ်ႇ 50 ၸိူဝ်းၼႆႉလႄႈၼႆၼေႃႈ မၼ်းၸၢင်ႈၽိူမ်ႉထႅမ်ပၼ်လႆႈတင်းလူဝ်ႇၼၢင်းယိင်းႁဝ်းၶႃႈ ယၢမ်ႈလႆႈလၵ်းမိူင်းပၼ်တွၼ်ႈတႃႇ ၼၢင်းယိင်းလႄႈလုၵ်ႈဢွၼ်ႇၶဝ် ၶႅမ်ႉတိူဝ်းလိူဝ်ၼၼ်ႉၶႃႈၼႃႇ။ ၵမ်းလိုၼ်းသုတ်း ဢၼ်ၶႃႈႁဝ်းၶႂ်ႈသင်ႇလၢတ်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈတႄႉၼေႃႈ ဢၼ်ၶႃႈႁဝ်းတႄႉ မီးၼမ်ႉၸႂ်သေတၼႃႇ ၽိူၵ်ႇသိုၼ်ႈၶၢဝ်သႂ်သေလႄႈ ၶႂ်ႈမႃးၸွႆႈပၼ် ၵႄႈလိတ်ႈပၼ် တၢင်းယၢပ်ႇပေႃႈမႄႈၵူၼ်းမိူင်းႁဝ်းၶႃႈ ပၼ်ႁႃပေႃႈမႄႈၵူၼ်းမိူင်းႁဝ်း ၼႂ်းတူင်ႇဝဵင်းသီႇပေႃႉၼႆႉလႄႈၼႆႉ ၶႂ်ႈႁႂ်ႈပေႃႈမႄႈၵူၼ်းမိူင်းႁဝ်းၵေႃႈ ယႃႇပေလိုမ်းႁေ ၶႅၼ်းတေႃႈဢွၼ်ၵၼ်မႃးသႂ်ႇပၼ် ၶႅပ်းၵၢင်ၸႂ် တီႈတၢင်တူဝ်ၶႃႈႁဝ်းလိူၵ်ႈဝႆႉ တီႈပႃႇတီႇၵူဝ်သိူဝ်ၼႆႉၶႃႈၼေႃႈ။ မွၵ်ႇလၢတ်ႈၶႃႈၼႆႉၵူၺ်းၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။